မႂ်ႇသုင်ၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႃႇၼေႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 9 လိူၼ်ထူၼ်ႈ 4 ပီၵရိတ်ႈ 2020 ၼႃႇၼေႃႈ။ ႁဝ်းမႃးၺႃးၵၼ်တင်းၶႃႈႁဝ်း ၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၼႃႇၼေႃႈ။ ဝၼ်းမိူဝ်ႈၼႆႉၵေႃႈ မိူဝ်ႈၵွၼ်ႇပူၼ်ႉမႃးၼႆႉၼေႃႈ ယၢမ်ႈမီးတူၼ်ႈမႆႉၼႃႇၼေႃႈ ၼမ်ႉၽိုင်ႈဢွၵ်ႇမႃးတီႈၸွမ်းဝႂ်မၼ်းၼႃႇၼေႃႈ တီႈၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႃႇၼေႃႈ။ ထိုင်မႃးဝၼ်းမိူဝ်ႈၼႆႉၼႃႇၼေႃႈ ၵေႃႈၼႂ်းမိူင်းၸိုင်ႈထႆးၵေႃႈ မီးတူၼ်ႈမႆႉၼႃႇၼေႃႈ ၼမ်ႉၽိုင်ႈဢွၵ်ႇမႃးတီႈဝႂ်မႆႉမိူၼ်ၵၼ်ၼႃႇၼေႃႈ ၼႂ်းမိူင်းၸိုင်ႈထႆး ၽွင်းယၢမ်းမိူဝ်ႈလဵဝ်ၼႃႇၼေႃႈ။ ဝႃႈလွင်ႈတၢင်းမၼ်းပဵၼ်မႃးၸိူင်ႉႁိုဝ် ဢၼ်ဝႃႈၼၼ်ႉ ႁဝ်းၶႃႈမႃးတူၺ်းၸွမ်းၵၼ်ၶႃႈ ပီႈၼွင်ႉတႆးႁဝ်းၶႃႈၼႃႇၼေႃႈ ဝႃႈ တူၼ်ႈမႆႉဢၼ်ၼမ်ႉၽိုင်ႈဢွၵ်ႇမႃးတီႈဝႂ်မႆႉ ၼႂ်းမိူင်းၸိုင်ႈတႆးလႄႈ တူၼ်ႈမႆႉၼႃႇၼေႃႈ တီႈဢၼ်ဝႂ်မႆႉ မီးၼမ်ႉၽိုင်ႈဢွၵ်ႇမႃးၼႆႉၼေႃႈ ၼႂ်းမိူင်းၸိုင်ႈထႆး တေမိူၼ်ၵၼ်ယူႇၶႃႈႁႃႉ ဢမ်ႇမိူၼ်ၵၼ်ၶႃႈႁႃႉၼႆႉၼေႃႈ ႁဝ်းၶႃႈမႃးတူၺ်းၸွမ်းၵၼ်ၶႃႈ။ ဢေႃႈၶႃႈ မႃးၶႃႈ။ ပီႈၼွင်ႉၵေႃႉလႂ်ၶႂ်ႈႁၼ်ၶႂ်ႈတူၺ်းၼႆၵေႃႈ မႃးၵႃႈတီႈႁူဝ်ၽၢႆၼႆႉၼႆၶႃႈၼေႃႈ။ ၼႆႉဢွၵ်ႇၼမ်ႉၽိုင်ႈတႄႉဢေႃႈၼႆႉ ၵမ်းၼႆႉၶႃႈ ၸဵမ်မိူၼ်ၼမ်ႉၽိုင်ႈဢေႃႈ။ ဢေႃႈ ၼႆႉ ပေႃးတေၸူမ်းၶႃႈ လႆႈမႃးႁၼ်ၼႆႉ လႆႈထူဝ်းႁႃၶႃႈ ၸေးၵေႃႉၼေႃႈ။ လႆႈမႃးၵႃႈတီႈႁူဝ်ၽၢႆၼႆႉၶႃႈ။ တီႈၵျွင်းၼႆႉၶႃႈ တီႈၵျွင်းႁူဝ်ၽၢႆဢေႃႈ။ ဢေႃႈ ၼႆႉ လႃႈၼႃႇ။ ဝၼ်းၽတ်းၼႆႉၶႃႈၼေႃႈ ၽတ်းဢွၵ်ႇမိူဝ်ႈလဵဝ်ၶႃႈ ႁဝ်းၶႃႈလႆႈမႃးႁၼ်တႅမ်ႈမိူဝ်ႈၼႆႉၶႃႈ ပဵၼ်တီႈလိူၼ် 5 လွင် 2 ၶမ်ႈ ဝၼ်းမိူဝ်ႈၼႆႉၶႃႈ ဝၼ်းၽတ်းၶႃႈ ပ.ศ. 2563 ပ.ศ. 1371 ၶု။ ဢေႃႈ ပီႈၼွင်ႉၶဝ် ဝၢၼ်ႈၼႂ်းမိူင်းလႂ်ၼေႃႈ ယူႇတီႈၸမ်တီႈၵႆမႃး ပေႃးၶႂ်ႈႁၼ်ၼႆၵေႃႈ မႃးၵႃႈတီႈဝတ်ႉႁူဝ်ၽၢႆၼႆႉၶႃႈၼေႃႈ။ တီႈဝဵင်းဝၢႆဢႃႈ ဝတ်ႉႁူဝ်ၽၢႆ ဝဵင်းဝၢႆ ၼႂ်းမိူင်းထႆးဢေႃႈ။ ၼႆႉၶႃႈ ပဵၼ်မိူဝ်ႈၸဝ်ႉၼေႃႈ ပဵၼ်ပေႃးပဵၼ်သတ်းလီၶႃႈ။ ဢေႃႈ ၼႆႉ ၶႅမ်ႉၼႃႇၶႃႈ ၶႅမ်ႉၼႃႇၶႃႈ ၸဵမ်မႆႈဢေႃႈ ဢဝ်ၶႃႈလႅမ်ႈတူၺ်း ၸဵမ်ႁွမ်ႁွမ်ၶႃႈ ၼႆႉၶႃႈၼႆႉ ၸဵမ်တူၺ်း ၼႆႉၶႃႈၼႆႉ ၼႆႉၶႃႈၼႆႉ ၸဵမ်ႁွမ်ႁွမ် မိူၼ်ၼမ်ႉၽိုင်ႈဢေႃႈ။ ဢေႃႈ ပေႃးၶႂ်ႈႁၼ်မႃးတီႈဝတ်ႉႁူဝ်ၽၢႆၼေႃႈ ဝတ်ႉႁူဝ်ၽၢႆၼႆႉၶႃႈ ႁူဝ်ၽၢႆဝဵင်းဝၢႆၶႃႈ ၼႂ်းမိူင်းထႆးၶႃႈၼေႃႈ ၼႂ်းမိူင်းထႆးၶႃႈ။ သဵင်ၵေႃႈႁွမ်မိူၼ်ၼမ်ႉၽိုင်ႈဢေႃႈ မၼ်းဢွၵ်ႇၵူႈတီႈၵူႈတၢင်းၶႃႈၼေႃႈ မိူင်းတႆးၵေႃႈဢွၵ်ႇ မိူင်းထႆးၵေႃႈဢွၵ်ႇၼႃႇ ဢၼ်တီႈဝၢၼ်ႈမိူင်းၶႃႈ တီႈလီၶိုၼ်ႈမႃးၼႆၶႃႈၼေႃႈ။ ဢေႃႈ ၼႆၶႃႈ ပီႈၼွင်ႉၵေႃႈမႃးတူၺ်း တူၺ်းၵေႃႈဢမ်ႇယႂ်ႇၼႃႇ။ ၵူၼ်းတူၺ်းမီးလၢႆၵေႃႉၵေႃႈလူး။ ၵူၼ်းတူၺ်း မွင်းၼႆႉၶိုဝ်း မွင်းၼႆႉၼေႃႈ။ ဢေႃႈ ၸေးၸူးၶႃႈ။ ၵူၼ်းတူၺ်းမီးလၢႆၵေႃႉၵေႃႈလူး။ တၢင်းတူၼ်ႈႁုင်းၵေႃႈမႃးၶႃႈ။ မႃးၶႃႈ မႃးၶႃႈ ပီႈၼွင်ႉၵေႃႉလႂ် ၶႂ်ႈႁၼ်ၶႂ်ႈတူၺ်းၼေႃႈ။ ၼမ်ႉၽိုင်ႈဢွၵ်ႇ တူၼ်ႈမႆႉ တူၼ်ႈမႆႉၵမ်ႈၵေႃႇ တူၼ်ႈမႆႉႁႆးၼေႃႈ တူၼ်ႈမႆႉႁႆး တူၼ်ႈမႆႉႁႆးၶႃႈ တီႈဝတ်ႉႁူဝ်ၽၢႆၶႃႈ။ ၶႃႈ။ ၼႆႉ မႆႉႁႆးၶႃႈ မႆႉႁႆးဢွၵ်ႇၼမ်ႉၽိုင်ႈၶႃႈ။ မႆႉႁႆးဢွၵ်ႇၼမ်ႉၽိုင်ႈ တီႈႁူင်းၽၢႆဝဵင်းဝၢႆၶႃႈ ႁူင်းၽၢႆဝဵင်းဝၢႆ။ ဢေႃႈ ၸႂ်ႈၶႃႈ ၸႂ်ႈၶႃႈ ၶေႃႈထူတ်ႉၼေႃႈ။